မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းသႄႈ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 23 လိူၼ်ထူၼ်ႈထီႉ 4 ပီ 2024 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ဢိတ်းၼိုင်ႈၼႆၶႃႈဢေႃႈ။ သိုပ်ႇသေ ႁဝ်းၶႃႈထွမ်ႇၶၢဝ်ႇငၢဝ်း ၵဵဝ်ႇၵပ်းလွင်ႈၵၢၼ်ဝၢၼ်ႈ ၵၢၼ်မိူင်း ၵၢၼ်သိုၵ်း လႄႈ ၸိူဝ်းၼႆႉမႃးၵေႃႈ တင်းၼမ်တင်းလၢႆၼႆၶႃႈၼေႃႈ။ ယုမ်ႇယမ်ဝႃႈ လၢႆလၢႆၵေႃႉ လႆႈထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ တေၵတ်းၸိုၼ်ႈယဵၼ်ၸႂ်ၼႆၶႃႈၼႃႇ။ တူၺ်းမႄႈၼမ်ႉၵႄႈၼမ်ႉၵူၺ်းၵေႃႈ သမ်ႉပေႃးမိူၼ်ႁၢင်ႈၵတ်းၸိုၼ်ႈယဵၼ်ၸႂ်လူင်ဝႆႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်းၵူၼ်းဝၢၼ်ႈၶဝ်ၶႃႈၼေႃႈ ဢွၼ်ၵၼ်မႃးႁႃၶမ်း မႃးႁွၼ်ႈၶမ်း တီႈမႄႈၼမ်ႉဢၼ်ၼႆႉၼႆၶႃႈ။ ႁဝ်းၶႃႈပီႈၼွင်ႉ မႃးထွမ်ႇတူၺ်း လၢႆးႁူဝ်ယွႆႈႁူဝ်ယမ်မၼ်းၶႃႈၼေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 4 ပီ 2024 မိူဝ်ႈဝႃးၼႆႉၵူၺ်း ယူႇတီႈၽူႈသိုဝ်ႇၶၢဝ်ႇထႆးရတ်ႉၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တီႈတႃႈၼမ်ႉဢၼ်မီးဝႆႉယူႇတီႈ ဢိူင်ႇထွင်းၽႃၽူမ်း ၸႄႈဝဵင်းထွင်းၽႃၽူမ်း ၸႄႈတွၼ်ႈၵၢၼ်ႇၸၼပူႇရီၼၼ်ႉ မီးၵူၼ်းဝၢၼ်ႈၼႂ်းပိုၼ်ႉတီႈ ဢိူင်ႇထွင်းၽႃၽူမ်း လၢႆၵေႃႉလၢႆၵူၼ်း ႁူမ်ႈပႃးထိုင်ၵူၼ်းဢႅဝ်ႇလႄႇ ပိုၼ်ႉတီႈႁိမ်းႁွမ်း ဢိၵ်ႇပႃးထႅင်ႈတၢင်ႇဝဵင်း ၸိူဝ်းၼၼ်ႉၶႃႈ လႆႈဢွၼ်ၵၼ်မႃးႁႃၶမ်း မႃးႁွၼ်ႈၶမ်းၵၼ် တင်းၼမ်တင်းလၢႆၼႆၶႃႈၼေႃႈ။ တီႈႁိမ်းႁွမ်းမႄႈၼမ်ႉ ဢၼ်မီးၸိုဝ်ႈဝႃႈ ၶႅဝ်ၼွႆႉၼႆဢေႃႈ။ ၼမ်ႉဢၼ်ၼႆႉတႄႉၵေႃႈ လႆလုၵ်ႉမႃးတီႈၽၢႆလူင် ဢၼ်မီးၸိုဝ်ႈဝႃႈ ၽၢႆဝၶျိရလူင်းၵွၼ်းၼႆၶႃႈ။ မိူဝ်ႈဢွၼ်တၢင်းတႄႉၵေႃႈ မီးၸိုဝ်ႈဝႃႈ ၽၢႆလူင်ၶဝ်လႅမ်ၼႆၶႃႈဢေႃႈ။ တွၼ်ႈတႃႇမႄႈၼမ်ႉၶႅဝ်ၼွႆႉၼႆႉၶႃႈၼႃႇ ပဵၼ်မႄႈၼမ်ႉသၢႆလၵ်းၼေႃႈ သၢႆလၵ်း တီႈဢၼ် တေလႆႈဝႃႈၸိူင်ႉႁိုဝ် ပဵၼ်သၢႆတီႈဢၼ်မီးထၢတ်ႈ မီးႁႄႈၶမ်း ႁဵတ်းၸိူင်ႉၼႆၶႃႈဢေႃႈ။ မႄႈၼမ်ႉဢၼ်ၼႆႉ တီႈမၼ်းမီးထၢတ်ႈႁႄႈၶမ်းၼႆႉ မီးမႃးၸဵမ်မိူဝ်ႈၵွၼ်ႇ မီးမႃးၸဵမ်မိူဝ်ႈၵွၼ်ႇမိုၼ်ႇသိုၼ်း ၸဵမ်မိူဝ်ႈပၢၼ်ပူႇမွၼ်ႇၼၢႆးယႃႈၸိူဝ်းပုၼ်ႉၼႆၶႃႈ။ ၵူၼ်းဝၢၼ်ႈၶဝ်တႄႉၵေႃႈ ႁွင်ႉၶမ်းတီႈၼႆႈဝႃႈ ပဵၼ် ၵႂၢမ်းထႆးၶဝ်ႁွင်ႉဝႃႈ ทองนพคุณ ၼႆၶႃႈ ပဵၼ်ၶမ်းၸႅတ်ႈ ဢၼ်ဝႃႈၼၼ်ႉၼႆၶႃႈ။ ႁဝ်းၶႃႈၵႆႉၵႆႉလႆႈငိၼ်းပိူၼ်ႈလၢတ်ႈၼေႃႈ ၶမ်းၸႅတ်ႈဢိူဝ်ႈ လႆႈၶမ်းၸႅတ်ႈ ဢမ်ႇၵူဝ်ၾႆးၼႆ။ ဢၢႆႈၵျွင်းဝႃႈ ၶမ်းၸႅတ်ႈ ဢၼ်ဝႃႈၼႆႉ မၼ်းပဵၼ်ၶမ်းတီႈဢၼ်ၸႅတ်ႈ ႁဵတ်းၼႆဝႃႈၼႆၼႃႇ ၶမ်းသၽႃႇဝ ၶမ်းၸႅတ်ႈ ၶမ်းလေႃးႁင် ႁဵတ်းၸိူင်ႉၼႆဢႃႈ။ ဢၢႆႈၵျွင်းဝႃႈၸိူင်ႉၼႆ ပိူၼ်ႈႁွင်ႉၶမ်းၸႅတ်ႈ ဢၼ်ဝႃႈၼၼ်ႉၼႆၶႃႈ ဝႃႈၼႆၼႃႇ။ သၢႆမွၵ်ႇႁွမ် တိုၵ်ႉႁူႉတီႈပွင်ႇလီလီဝႃႈ ဢၼ်ပီႈၼွင်ႉတႆးႁဝ်းၶႃႈ ၵႆႉလၢတ်ႈဝႃႈ ၶမ်းၸႅတ်ႈ ၶမ်းၸႅတ်ႈ ဢၼ်ဝႃႈၼၼ်ႉၼေႃႈ မၼ်းပႆႇလေႃးႁင် ႁဵတ်းၼႆၼၼ်ႉၼႃႇၼေႃႈ ၸႂ်ႈၶႃႈႁိုဝ်။ ပိူၼ်ႈႁွင်ႉဝႃႈ ႁွၼ်ႈၶမ်းၵူၺ်းႁိုဝ် တီႈပီႈၼွင်ႉႁဝ်းၶႃႈယူႇၼၼ်ႉ ပိူၼ်ႈႁွင်ႉဝႃႈၸိူင်ႉႁိုဝ် မိူၼ်ၸိူင်ႉဝႃႈ ၵႂႃႇႁႃၶမ်း ၵႂႃႇသေၶမ်းၼႆႉ ၵႂႃႇသေၶမ်း ၵႂႃႇႁွၼ်ႈၶမ်းၼႆႉ ပိူၼ်ႈတီႈပီႈၼွင်ႉၶႃႈႁွင်ႉၸိူင်ႉႁိုဝ်ၵေႃႈ လၢတ်ႈၼႄမႃးပၼ် ၽိူမ်ႉထႅမ်ၶေႃႈမုၼ်းမႃးပၼ်လႆႈၶႃႈၼႃႇ။ တီႈၼႆႈၼႆႉ ဢၼ်တီႈၵူၼ်းဝၢၼ်ႈၶဝ် ဢွၼ်ၵၼ်ၵႂႃႇသေၶမ်း ၵႂႃႇႁႃၶမ်းၼႆႉၶႃႈၼေႃႈ ၵေႃႈပဵၼ်ဝၢႆးသေ ၼမ်ႉမၼ်းလူတ်းယွမ်းၵႂႃႇၼၼ်ႉၶႃႈၼႃႇၼေႃႈ။ မိူဝ်ႈၵူႈပွၵ်ႈတႄႉ ပေႃးဝႃႈပဵၼ်ၶၢဝ်းႁိုဝ်ႉၶၢဝ်းၾူၼ်လႄႈ ၸိူဝ်းၼႆႉတႄႉၵေႃႈ ၼမ်ႉၼႆႉမၼ်းတေၼမ်ၼႃႇ ႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈ ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ ၼမ်ႉၵေႃႈယွမ်းယဝ်ႉၼႆလႄႈ ၵူၼ်းဝၢၼ်ႈၶဝ်တႄႉၵေႃႈ ဢဝ်ပဵၼ်ၼႃႈၵၢၼ်တၢင်းငၢၼ်း ႁႃၶမ်းသေၵႂႃႇၶၢႆၶႃႈၼေႃႈ။ ပေႃးဝႃႈၵႂႃႇၶၢႆယဝ်ႉၼႆၵေႃႈ ဢဝ်မႃးလဵင်ႉၵူၼ်းၼႂ်းၼႃႈႁေႃတေႃႇႁိူၼ်းၼႆၶႃႈဢေႃႈ။ ၵူၼ်းဝၢၼ်ႈၶဝ်တႄႉၵေႃႈ ဢွၼ်ၵၼ်ၵႂႃႇႁႃၵႂႃႇသေၶမ်းၼႆႉ ႁဵတ်းၸိူင်ႉၼႆ လၢႆၵေႃႉၵေႃႈမီးယိူင်းဢၢၼ်းၼၼ်ႉၶႃႈၼႃႇၼေႃႈ။ လႆႈၶမ်းမႃးၵေႃႈ ဢဝ်ၵႂႃႇၶၢႆ ပဵၼ်ၵၢၼ်လဵင်ႉၼႃႈႁေႃတေႃႇႁိူၼ်းဢၼ်ၼိုင်ႈယူႇၼင်ႇၵဝ်ႇၼႆၶႃႈဢေႃႈ။ တၢင်းၾၢႆႇၵူၼ်းဢႅဝ်ႇလႄႇၶဝ် ဢေႃႈ ၵူၼ်းဢႅဝ်ႇလႄႇ ဢမ်ႇၸႂ်ႈ ၵူၼ်းသေၶမ်း ၵူၼ်းၼႂ်းပိုၼ်ႉတီႈၶႃႈၼေႃႈ လၢတ်ႈဝႃႈ ဝၢႆးလင်သေ ၼမ်ႉလူတ်းယွမ်းၵႂႃႇယဝ်ႉၶႃႈ ၵေႃႈလႆႈမႃးသေၶမ်း မႃးႁွၼ်ႈၶမ်း တင်ႈတႄႇၵၢင်ၼႂ်လႃႈၼႆၶႃႈၼႃႇ။ တေႃႇပေႃးထိုင်ႁူဝ်ၶမ်ႈၸိူဝ်းၼႆႉၵေႃႈ တေလႆႈၶမ်းယူႇ ပွတ်းဢွၼ်ႇတွၼ်ႈၼိုင်ႈ ႁဵတ်းၸိူင်ႉၼႆ။ မၢင်ၵေႃႉၵေႃႈ ၵႂႃႇႁႃလႆႈၼမ် မၢင်ၵေႃႉၵေႃႈ ဢမ်ႇပေႃးလႆႈၼမ် ဢမ်ႇပေႃးၶၢႆ ႁဵတ်းၸိူင်ႉၼႆၵေႃႈမီးၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉဢေႃႈ ႁၼ်ထိုင်ၸိူင်ႉၽွင်ႈၶႃႈ။ ပေႃးဝႃႈႁဝ်းၶႃႈ မႃးတူၺ်းၼႆ ၶၢဝ်ႇသၢႆမွၵ်ႇႁွမ်ၼႆႉ ၶုၵ်းၸႂ်လႆႈၶႃႈ။ ၵႆႉလႆႈငိၼ်းပိူၼ်ႈလၢတ်ႈဝႃႈ ၼမ်ႉၶူင်းၼႆႉ ပိုၼ်ႉမၼ်းမီးၶမ်းဢိူဝ်ႈ ၼႆဝႃႈၼႃႇ။ လႆႈငိၼ်းၸဵမ်မိူဝ်ႈၵေႃႉလဵၵ်ႉပုၼ်ႉၼႃႇ ၵူၺ်းၵႃႈ ဢမ်ႇပႆႇႁူႉႁူဝ်ယွႆႈယႅမ်ႈမၼ်းၶႃႈၼႃႇ။ ၽႂ်လႂ်တီႈမီးႁူဝ်ယွႆႈယႅမ်ႈမၼ်း မီးလွင်ႈတၢင်းယုမ်ႇယမ် ယၢမ်ႈၵႂႃႇသေၶမ်းသင်သင်ၸိူဝ်းၵေႃႈ သျႄးၼႄၵၼ်လႆႈယူႇၼႆၶႃႈဢေႃႈၼႃႇ။ ၶႃႈၵေႃႈမႃးဝူၼ်ႉထိုင်ဝႃႈ ဢူဝ်း သင်မိူင်းႁဝ်းၵတ်းၸိုၼ်ႈယဵၼ်ၸႂ်ၶႃႈၼေႃႈ မိူၼ်ၼင်ႇပိုၼ်ႉတီႈ တီႈဢၼ်မီးၶမ်းဝႃႈ ၼမ်ႉႁွင်ႈၼမ်ႉႁၢင်ႈ တီႈၶမ်းဢွၵ်ႇဝႃႈ ၸိူဝ်းၼႆႉၶႃႈၼေႃႈ ပၼ်ႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈၵႂႃႇသေၶမ်း ႁဵတ်းပဵၼ်ၼႃႈၵၢၼ်ႁႃၵိၼ်လဵင်ႉတွင်ႉၸိူင်ႉၼႆ ၶၢဝ်ႇၼႆႉၵေႃႈ တေၵျေႃႇတၢၼ်ႇႁိုဝ်ၼေႃႈ ၵူၼ်းဝၢၼ်ႈၶဝ်ၼေႃႈ။ ၼေႃႈ ၵႂႃႇႁႃမႃးႁေ လႆႈၶၢႆၵေႃႈ သိုဝ်ႉၽၵ်း သိုဝ်ႉတၢင်းၵိၼ်တၢင်းယႅမ်ႉ လဵင်ႉၼႃႈႁေႃတေႃႇႁိူၼ်းလႆႈၼႆၵေႃႈ မၼ်းၵေႃႈပဵၼ်ၼႃႈၵၢၼ်ဢၼ်ၼိုင်ႈၼႃႇ။ ပေႃးမႃးတူၺ်းမႄႈၼမ်ႉၼႆၵေႃႈ သႂ်လူင်ဝႆႉၼေႃႈ ပီႈၼွင်ႉ မီးမၢၵ်ႇႁိၼ်ဝႃႈသင်ဝႃႈ ႁဵတ်းၸိူင်ႉၼႆႁေ ႁဵတ်းၼႆၼေႃႈ။ ယဝ်ႉလႄႈ ၸိူင်ႉၼင်ႇဝႃႈၼၼ်ႉယဝ်ႉ ပေႃးဝႃႈလၢတ်ႈၵဵဝ်ႇၵပ်းပႃးလွင်ႈမိူင်းႁဝ်းၼႆၼႆႉ မၼ်းမီးသၽႃႇဝတီႈလီၼမ်ၼႃႇၶႃႈၼေႃႈ။ ဢၼ်ၶူဝ်းၶွင်ဢၼ်မီးၵႃႈမီးၶၼ် ၸိူဝ်းၼႆႉဢွၵ်ႇမႃးၼႆၵေႃႈ မီးတင်းၼမ်ၶႃႈၼႃႇ။ ဢမ်ႇဝႃႈတေပဵၼ်ၶမ်းၼေႃႈ ယဝ်ႉၵေႃႈ ဢီႈသင်ထႅင်ႈၼႆႉ သႅင်ဝႃႈ ထၢၼ်ႇဝႃႈ သင်သင် ဢလူဝ်း ၼမ်ဝႃႈၼမ်ဝႃႈၶႃႈၼႃႇ။ ၶႂ်ႈဝႃႈတႄႉ ဢမ်ႇၸႂ်ႈ ပေႃးဝႃႈ ဝၢၼ်ႈမိူင်းလီၶိုၼ်ႈယႂ်ႇ ဢမ်ႇမီးပၢင်တိုၵ်းၵႃႈလႂ် တေလႆႈဝႃႈပဵၼ်မိူင်းတီႈၵူၼ်းဝၢၼ်ႈၵူၼ်းမိူင်းၼႆႉ ယူႇသႃႇၵတ်းယဵၼ် ၸိုင်ႈမိူင်းၼိုင်ႈၼင်ႇၵဝ်ႇၶႃႈၼႆႉၼႃႇ။ မိူၼ်ၼင်ႇလိၼ်ၸိူဝ်းၼႆႉ မၼ်းၵေႃႈလီၶႃႈၼႃႇ လိၼ်မိူင်းတႆးၼႆႉ လိၼ်ၼႆႉမၼ်းလီ ၽုၵ်ႇဢီႈသင်ၵေႃႈငၢႆႈၼေႃႈ ၽုၵ်ႇၽၵ်းၽုၵ်ႇယိူဝ်ႈ ၽုၵ်ႇၶဝ်ႈႁႆႈ ဢလူဝ်း ၶဝ်ႈမိူင်းႁဝ်းၼႆႉ မီးၸေးၸေးၼေႃႈ ၸိူင်ႉႁိုဝ် ၶဝ်ႈႁၢဝ်ႉ ၶဝ်ႈမႆႉသၢင်းၶမ်းဝႃႈ ၶဝ်ႈဢီႈသင်သင်ဢလႆၵေႃႈ ဢမ်ႇဝႃႈ ၶဝ်ႈၼဵဝ် မိူဝ်ႈ ဢၼ်တီႈၶႃႈတွင်းလႆႈၼႆႉ ပိူၼ်ႈႁွင်ႉသင်ၼႆႉ ၶဝ်ႈႁႆႈၼႆႉ ၶဝ်ႈႁႆႈ ယဝ်ႉၵေႃႈ ၶဝ်ႈႁၢင်ႈထႅင်ႈၼႆႉ တီႈဢၼ်မၼ်းၶႂ်ႈဢွၵ်ႇသီလႅင်လေႃးလႄးၵၼ်ၼၼ်ႉၶႃႈ ႁွင်ႉဝႃႈ ၶဝ်ႈႁႆႈ ၶဝ်ႈႁၢဝ်ႉၼႆႉ ဢူဝ်း မၼ်းဝၢၼ် မၼ်းႁွမ်ၼႃႇၶႃႈ တီႈပိူၼ်ႈၼိုင်ႈႁႂ်ႈၵိၼ်ၼၼ်ႉၼႃႇ မၢင်ၸိူဝ်းၵေႃႈ ပိူၼ်ႈသႂ်ႇၶဝ်ႈလၢမ်ၼႆႉ ၸိုဝ်ႈမၼ်းႁွင်ႉဝႃႈႁိုဝ်ၵေႃႈၼႆႉ ၶႃႈဢမ်ႇတွင်းၼႆႉ ၶဝ်ႈႁၢဝ်ႉဢႃႉ ၶဝ်ႈႁႆႈဢႃႉၼႆႉၶႃႈ မီးၸေးၼႃႇၶႃႈၼေႃႈ ယဝ်ႉၵေႃႈ မၼ်းလီၼႃႇ လီၵိၼ်ၼႃႇ ႁဵတ်းၼႆၶႃႈ။ ဢေႃႈၶႃႈ ယိၼ်းၸူမ်းမႄႈၼမ်ထိုင်ပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈယူႇၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။